တူဝ်ၼပ်ႉ 1991 ပဵၼ်ထၢတ်ႈၶမ်းၼႆၶႃႈ။ တူဝ်ၼပ်ႉ 1991 ပဵၼ်ထၢတ်ႈၶမ်း။ ၵေႃႉလႂ်လႄႈ ၵေႃႉလႂ်ၽႂ်ၵေႃႈၵျိူၵ်ႈၶမ်း၊ ၵေႃႉလႂ်ၽႂ်လႄႈ ဢမ်ႇၵျိူၵ်ႈၶမ်း၊ ၵျိူၵ်ႈၶမ်းၵူႈၵေႃႉၶႃႈၼေႃႈ။ ၶမ်းၼႆႉၵျိူၵ်ႈၵူႈၵေႃႉ။ တူဝ်ၼပ်ႉ 1991 ပဵၼ်ထၢတ်ႈၶမ်းၼႆၶႃႈ၊ ပဵၼ်ထၢတ်ႈၶမ်းၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ ၵမ်းၼႆႉ မိူဝ်ႈၼႆႉ မႃးထိုင်တူဝ်ၼပ်ႉ 19 ၶႃႈ။ လၢတ်ႈမႃးယဝ်ႉ တူဝ်ၼပ်ႉ ၽၢၼ်ႇမႃး ပူၼ်ႉမႃး ၵူႈတူဝ်တူဝ်ယဝ်ႉ။ ၵမ်းၼႆႉ မႃးထိုင်တူဝ်ၼပ်ႉ 1991 ၶႃႈ။ တူဝ်ၼပ်ႉ 1 ၵေႃႈယဝ်ႉ 19 ၵေႃႈယဝ်ႉ 91 ၵေႃႈယဝ်ႉၼႃႇ။ တူဝ်ၼပ်ႉ 19 ၵေႃႈလီ 91 ၵေႃႈလီ ႁေႃးမိူၼ်ၵၼ်ၶႃႈ။ ၽွၼ်းလီမၼ်းလႆႈမိူၼ်ၵၼ်၊ ဢၵျူဝ်းမၼ်းလႆႈမိူၼ်ၵၼ်ၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးဝႃႈၽႂ်ၸႂ်ႉတူဝ်ၼပ်ႉ 19 91 ၵေႃႈ တူဝ်ၼပ်ႉၼႆႉ ပၼ်ၽွၼ်းလီမိူၼ်ၵၼ်ၵူႈၵေႃႉၶႃႈ။ တူဝ်ၼပ်ႉ 1991 ပဵၼ်ထၢတ်ႈၶမ်းၼႆၶႃႈ၊ ပဵၼ်ထၢတ်ႈၶမ်း။ ၵေႃႉလႂ် ၽူႈလႂ် ၽႂ်လႆႈၸႂ်ႉတူဝ်ၼပ်ႉ 1991 ယူႇဝႆႉၸပ်းတူဝ် ပေႃးၼႆၸိုင် တူဝ်ၼပ်ႉ 1991 ၼႆႉ ပဵၼ်တူဝ်ၼပ်ႉဢၼ် ပၼ်ဢၵျူဝ်းၽွၼ်းလီ မီးၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ပဵၼ်ၵူၼ်းႁၵ်ႉၸိုဝ်ႈသဵင် ပဵၼ်ၵူၼ်းႁၵ်ႉသရေႇၼႃႈတႃ ပဵၼ်ၵူၼ်းမီးၸိုဝ်ႈသဵင်လင် ၸိုဝ်ႈသဵင်လီ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ႁဵတ်းသင်ၵေႃႈဢွင်ႇမႅင်ႇ ႁဵတ်းသင်ၵေႃႈဢွင်ႇမၢၼ် ၵၢၼ်သင်ၵေႃႈဢွင်ႇမၢၼ်ၵူႈမဵဝ်း။ တူဝ်ၼပ်ႉ 1991 လႆႈဝႃႈပဵၼ်တူဝ်ၼပ်ႉႁၢင်ႈလီလိူဝ်ပိူၼ်ႈ၊ ၵႂႃႇယူႇတီႈလႂ်ၵေႃႈ ပိူၼ်ႈႁူႉၸၵ်းဢွၼ်တၢင်း ပိူၼ်ႈမိုတ်ႈဢွၼ်တၢင်း၊ ပဵၼ်တူဝ်ၼပ်ႉမီးဢၸုၼ်းလီ မဵတ်ႉတႃႇလီ၊ ပဵၼ်တူဝ်ၼပ်ႉဢၼ်မီးၸိုဝ်ႈသဵင်လင် ၸိုဝ်ႈသဵင်လိုဝ်းလင် ၸိုဝ်ႈသဵင်လီ မီးၵူၼ်းၸွႆႈထႅမ် လႄႈ ၸိုဝ်ႈသဵင်လိုဝ်းလင်ၼၼ်ႉၶႃႈယဝ်ႉ။ ၽၢႆႇၼႃႈတီႈၵၢၼ်ငၢၼ်းၼႆၵေႃႈ လႆႈႁပ်ႉတၢင်းၸွႆႈထႅမ် ၵူၼ်းၸွမ်းႁိမ်းႁွမ်း ၵႂႃႇမိူင်းလႂ် ၵႂႃႇတီႈလႂ် ယူႇတီႈလႂ်ၵေႃႈ ပိူၼ်ႈၸွႆႈထႅမ် ပိူၼ်ႈၵမ်ႉထႅမ်။ ၵၢၼ်ပၢႆးမၢၵ်ႈမီးၵေႃႈမိူၼ်ၵၼ်ၶႃႈ၊ ၵၢၼ်ပၢႆးမၢၵ်ႈမီး ၵၢၼ်ႁႃငိုၼ်း ၸိူဝ်းၼႆႉၵေႃႈ ငၢႆႈၵူႈမဵဝ်း ဢွင်ႇၵူႈမဵဝ်း။ ပဵၼ်ၵူၼ်းဢၼ် ႁႃတၢင်းႁူႉယူႇတႃႇသေႇ၊ ပဵၼ်ၵူၼ်းဢၼ်ၵျိူၵ်ႈႁႃတၢင်းႁူႉသႂ်ႇတူဝ်တႃႇသေႇ၊ ပဵၼ်ၵူၼ်းဢၼ်ၵႆႉဢၢၼ်ႇလိၵ်ႈဢၢၼ်ႇလၢႆး၊ ပဵၼ်ၵူၼ်းဢၼ်ၶိုတ်းၵၢပ်ႈၶိုတ်းပၢၼ်၊ ပဵၼ်ၵူၼ်းဢၼ်တၼ်းၶိင်ႇတၼ်းယၢမ်း ၶိုတ်းၵၢပ်ႈၶိုတ်းပၢၼ်တႃႇသေႇ၊ ပဵၼ်ၵူၼ်းလီႁၵ်ႉ လႄႈ ပဵၼ်ၵူၼ်းလႅတ်းသႅဝ်း၊ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း၊ ပဵၼ်ၵူၼ်းမီးၸိုဝ်ႈသဵင်လီ၊ ပဵၼ်ၵူၼ်းဢၼ်တၼ်းၶိုတ်းၵၢပ်ႈပၢၼ်ပိူၼ်ႈ ၼႂ်းၵၢပ်ႈပၢၼ်မိူဝ်ႈလဵဝ် ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်ၼႆၶႃႈၼေႃႈ။ ပဵၼ်ၵူၼ်းဢၼ်ၵျႃႉတႄႉတႄႉ ၼႂ်းလွင်ႈၵပ်းသိုပ်ႇပိူၼ်ႈ ႁဵတ်းၵေႃႉပိူၼ်ႈ ၽၢႆႇႁႃတၢင်းႁူႉ ၽၢႆႇႁႃၵၢၼ်မၢၵ်ႈမီး ၽၢႆႇႁႃငိုၼ်း လႄႈ ၽၢႆႇႁႃတႆးၵေႃႉတႆးသႄႈ ၸိုဝ်ႈသဵင်လီ ၸိုဝ်ႈသဵင်လင် ၼႂ်းဝူင်းတူင်ႇဝူင်းၵူၼ်း ၼႃႇ ၵႂႃႇမိူင်းလႂ် ၵႂႃႇတီႈလႂ်ၵေႃႈ လႆႈဝႃႈ ပဵၼ်ၵူၼ်းဢၼ်မီးၸိုဝ်ႈသဵင်လီ ၸိုဝ်ႈသဵင်လင်တႄႉတႄႉ၊ ပဵၼ်ၵူၼ်းဢၼ်ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ၊ ပဵၼ်ၵူၼ်းဢၼ်မီးတၢင်းယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇတႄႉတႄႉ၊ ယဝ်ႉၵေႃႈ ပဵၼ်ၵူၼ်းဢၼ်ယုမ်ႇတၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ၊ ယုမ်ႇပၢႆးဝူၼ်ႉၸဝ်ႈၵဝ်ႇ၊ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ။ ပေႃးပိူၼ်ႈလွမ်တူၺ်းၼႆၵေႃႈ ပဵၼ်ပုင်ႇၽင်ႁၢင်ႈ ၵူၼ်းဢၼ်လီႁၵ်ႉလႄႈ လီၼပ်ႉယမ်တႄႉတႄႉ။ ၵႂႃႇတၢင်ႇဝၢၼ်ႈတၢင်ႇမိူင်း ၶၢမ်ႈဝၢၼ်ႈၶၢမ်ႈမိူင်း ၵႂႃႇမိူင်းလႂ်ၼႆၵေႃႈ မီးၵူၼ်းၸွႆႈထႅမ်၊ ႁဵတ်းၵၢၼ်သင်ၵေႃႈ ၵၢၼ်ႁဵတ်းၵၢၼ်ဢၼ်ၶိုတ်းၵၢပ်ႈၶိုတ်းပၢၼ်၊ ပဵၼ်ၵူၼ်းဢၼ်တူၺ်းႁၼ်ၶၢဝ်းယၢဝ်း 10 ပီတေပဵၼ်ႁိုဝ် 20 ပီတေပဵၼ်ႁိုဝ် ဝၢင်းၽႅၼ်ဝႆႉ ပီၼႆႉ ပီၼႃႈ ပီၼႂ်း 5 ပီတၢင်းၼႃႈ 10 ပီတၢင်းၼႃႈ 20 ပီတၢင်းၼႃႈ 50 ပီတၢင်းၼႃႈ တေႁႂ်ႈပဵၼ်ၼႆ ပဵၼ်ၵူၼ်းဢၼ်မေႃဝၢင်းၽႅၼ် ၶၢဝ်းပွတ်း ၶၢဝ်းယၢဝ်း ၶၢဝ်းၸမ် ၶၢဝ်းၵႆ ၵူႈမဵဝ်းမဵဝ်း ပဵၼ်ၵူၼ်းဢၼ်မေႃဝၢင်းၽႅၼ်တႄႉတႄႉ ပဵၼ်ၵူၼ်းဢၼ်မီး ၵၢမ်ႇလီ လၢပ်ႈလီ လႆႈႁပ်ႉတၢင်းၸွႆႈထႅမ် ၵူၼ်းလွပ်ႈၶၢင်ႈ ဢၼ်ယူႇၸမ်ႁဝ်း ၵူႈၽၢႆႇ ၵူႈတၢင်း ၵူႈၵေႃႉၵူႈၵူၼ်း ၵူႈၸၼ်ႉထၢၼ်ႈ ၸဵမ်မႄႈယိင်းၵူၼ်းၸၢႆး ၵူၼ်းယႂ်ႇၵူၼ်းလူင် ၸိူဝ်းၼႆႉ ပိူၼ်ႈၵေႃႈႁၵ်ႉႁဝ်း ပိူၼ်ႈၵေႃႈၸွႆႈထႅမ်ႁဝ်း။ ၵူၼ်းဢၼ်ၸႂ်ႉတူဝ်ၼပ်ႉ 1991 ၼႆႉ မၼ်ႈၵိုမ်း မၼ်ႈၵိုမ်းတႄႉတႄႉ မၼ်ႈၶူင်းတႄႉတႄႉ ၼႂ်းၽၢႆႇလွင်ႈတၢင်းႁၵ်ႉၵေႃႈလီ ၽၢႆႇၵၢၼ်ငိုၼ်းၵေႃႈလီ ၽၢႆႇၵၢၼ်ပၢႆးမၢၵ်ႈမီးၵေႃႈလီ ပဵၼ်ၵူၼ်းဢၼ်ဢမ်ႇၵူဝ်ၽႂ်ၼႃႇ ပဵၼ်ၵူၼ်းဢမ်ႇၵူဝ်ၽႂ်။ ၵႂႃႇတီႈလႂ်ၵေႃႈ ႁတ်းဢွၵ်ႇၼႃႈဢွၵ်ႇတႃ ၵႂႃႇၼႂ်းၵႄႈၵၢင်ၵူၼ်းတင်းၼမ် ၵေႃႈမီးၸႂ်ႁတ်းၸႂ်ႁၢၼ် ၼမ်ႉၸႂ်ပဵၼ်ၽူႈၼမ်း ၼမ်ႉၸႂ်ပဵၼ်ၽူႈဢွၼ်ႁူဝ်ပိူၼ်ႈ။ ၽႂ်ၵေႃႈၶႂ်ႈယူႇၸမ် ပေႃးၽႂ်လႆႈယူႇၸမ်ၵေႃႈ လႆႈဢူပ်းဢုၼ်ႇ လႆႈတၢင်းၵျေႃႇၸႂ်သိူဝ်းၸႂ်တႄႉတႄႉ လႆႈတၢင်းဢုၼ်ႇၸႂ်သိူဝ်းၸႂ်တႄႉတႄႉ။ ၵၢၼ်ငၢၼ်း ဢၼ်ၵိုင်ႇလႅပ်ႈ တၢင်းၵူၼ်းၸိူဝ်းဢၼ်ၸႂ်ႉတူဝ်ၼပ်ႉ 1991 ၵေႃႈ ပဵၼ်ၵူၼ်းၵေႃႉဢၼ်လူဝ်ႇၸိုဝ်ႈသဵင်လီ ၸိုဝ်ႈသဵင်လိုဝ်းလင် လႄႈ ၵူၼ်းဢၼ်ၵပ်းသိုပ်ႇၽူႈယႂ်ႇၵူၼ်းလူင် ၵူၼ်းဢၼ်ႁဵတ်းၵၢၼ်ယႂ်ႇ ၵူၼ်းဢၼ်ႁဵတ်းၼႃႈၵၢၼ်ယႂ်ႇ ဢမ်ႇၼၼ်ၵေႃႈ ၵူၼ်းဢၼ်ႁဵတ်းလဝၢင်ႇမိူင်းၼိုင်ႈလႄႈမိူင်းၼိုင်ႈ ၵပ်းသိုပ်ႇၼႂ်းၵႄႈၵၢင် မုၵ်ႉၸုမ်းၼိုင်ႈလႄႈမုၵ်ႉၸုမ်းၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ တေပဵၼ်ၵူၼ်းဢၼ်မီးၸိုဝ်ႈသဵင်လီ ၸိုဝ်ႈသဵင်လိုဝ်းလင် ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် ၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၼႆႉပဵၼ်ႁႅင်းထၢတ်ႈတူဝ်ၼပ်ႉ ႁဝ်းပူႇသြႃႇမိူင်းလီ ယူႇၵဵင်းမႆႇ လႆႈဢၢၼ်ႇလွင်ႈႁႅင်းထၢတ်ႈတူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉၶဝ်ထွမ်ႇၶႃႈ။ ၵပ်းသိုပ်ႇမႃးလႆႈတီႈ 0887896916 ၶႃႈ။ မီးၶႂ်ႈထၢမ်ၸိူင်ႉႁိုဝ် ၶႂ်ႈထၢမ်လွင်ႈသင် မဵဝ်းလႂ်ၼႆ ၵပ်းသိုပ်ႇမႃးၶႃႈၼေႃႈ။ 0887896916။ ႁဝ်းပူႇသြႃႇမိူင်းလီ ယူႇၵဵင်းမႆႇ ယိၼ်းလီ ယိၼ်းၸူမ်း ႁပ်ႉတွၼ်ႈၸွႆႈလိူဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မၢႆၸၢၵ်ႈလၢတ်ႈၶႃႈ 0887896916 ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။